မႂ်ႇသုင် မႂ်ႇသုင်။ ၵမ်းၼႆႉ ၶုၵ်းၸႂ်လႆႈလွင်ႈတီႈ ၶၢဝ်ႇယိၼ်းၶၢဝ်ႇၼႂ်းမိူင်းတႆး သိုၵ်းဝႃႉ သိုၵ်းပီႈၼွင်ႉၶူဝ်းၶဵဝ်ၶဝ် ဢမ်ႇပေႃးၶႂ်ႈထုၵ်ႇၶႂ်ႈမႅၼ်ႈၵၼ်ၼႆၶႃႈ။ တီႈဢၼ်ဢမ်ႇပေႃးၶႂ်ႈထုၵ်ႇၶႂ်ႈမႅၼ်ႈၵၼ်ၼၼ်ႉ ပီႈၼွင်ႉၶဝ်ၵေႃႈတေႁၼ် ငဝ်းလၢႆးတိုဝ်ႉတၢင်းလၢႆဢၼ်လၢႆဢီႈၶႃႈၼေႃႈ။ ပေႃးယိၼ်းၶၢဝ်ႇဝႃႈ ၶူဝ်းၶဵဝ်ၶူဝ်းလၢႆးၼႆႉ ၶႂ်ႈပဵၼ်ဢၼ်လဵဝ်ၵၼ်မႃးၼႆၵေႃႈ ဢမ်ႇမႅၼ်ႈၸႂ်ပီႈၼွင်ႉဝႃႉၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉပဵၼ်သၽႃႇဝလဵဝ်ၶႃႈ။ ဢမ်ႇမႅၼ်ႈၶႃႈ။ သင်ၸိူဝ်ႉဝႃႈ ၶူဝ်းၶဵဝ်လႄႈၶူဝ်းလၢႆးၼႆႉ ၽိတ်းၵၼ်တႄႉ မႅၼ်ႈၸႂ်ပီႈၼွင်ႉဝႃႉ မႅၼ်ႈၸႂ်ၵူႈၸၢဝ်းၶိူဝ်းၼႂ်းမိူင်းတႆးၶႃႈၼေႃႈ။ ၸိူဝ်းဢၼ်ပိူၼ်ႈၶႂ်ႈမိူင်းတႆးၶႃႈၵတ်းယဵၼ်ၼၼ်ႉ မႅၼ်ႈၸႂ်ပိူၼ်ႈမူတ်းဢႃႈ။ ၸိူဝ်းဢၼ်လႆႈၸႂ်လွင်ႈတႃႇမိူင်းတႆးၶႃႈတေၵတ်းယဵၼ်ဝၼ်းၼၼ်ႉၼႃႇ တွၼ်ႈတႃႇၵူႈၸၢဝ်းၶိူဝ်းတေၵတ်းယဵၼ်ၼၼ်ႉတႄႉ ပေႃးဝႃႈသိုၵ်းတႆးၶႃႈပဵၼ်လဵဝ်ၵၼ်တႄႉ ၶႃႈယုမ်ႇယမ်ဝႃႈၵူႈၸၢဝ်းၶိူဝ်း ၸိူဝ်းဢၼ်ဢမ်ႇၸႂ်ႈသိုၵ်းၼၼ်ႉတႄႉ ႁၼ်လီၸွမ်း။ ၸိူဝ်းဢၼ်ပဵၼ်သိုၵ်းသေလႄႈ ႁဵတ်းသိုၵ်းသေလႄႈ ဢမ်ႇယိူင်းဢၢၼ်းတႃႇဝၢၼ်ႈတႃႇမိူင်း ယိူင်းဢၢၼ်းတႃႇမူႇၵေႃႉၸုမ်းမၼ်းၼၼ်ႉတႄႉ ဢမ်ႇႁၼ်လီၸွမ်း လွင်ႈၶူဝ်းၶဵဝ်ၶူဝ်းလၢႆး ဢုပ်ႇဢူဝ်းၵၼ်လႆႈ ၶဝ်ႈဢွၵ်ႇၵၼ်လႆႈၼႆႉ မႅၼ်ႈၸႂ်ပိူၼ်ႈၶႃႈၼေႃႈ။ မႅၼ်ႈၸႂ်ၸုမ်းၸိူဝ်းဢၼ်ၶႂ်ႈႁဵတ်းၵၢၼ်တႃႇၸုမ်းဝႆႉ။ ပေႃးဝႃႈယိူင်းဢၢၼ်းႁဵတ်းၵၢၼ်တႃႇၸုမ်းဝႆႉတႄႉ ဢမ်ႇမီးတၢင်းယိူင်းဢၢၼ်းမုင်ႈမွင်းႁႂ်ႈမိူင်းတႆးၵတ်းယဵၼ်။ ဢမ်ႇယိူင်းဢၢၼ်းတႃႇမုင်ႈ ဢမ်ႇယိူင်းဢၢၼ်းတႃႇၵူႈၸၢဝ်းၶိူဝ်းလႆႈၵတ်းယဵၼ်။ ပေႃးဝႃႈႁဵတ်းတႃႇၸုမ်းၵၼ်ၼေႃႈ ပေႃးႁဵတ်းတႃႇတင်းဝၢၼ်ႈတင်းမိူင်းတႄႉ ၵူႈမူႇၵူႈၸုမ်းၼၼ်ႉ မႃးႁူမ်ႈၵၼ်ၼႆႉ ပဵၼ်တႃႇတင်းဝၢၼ်ႈတင်းမိူင်းဢႃႈ။ ၵူႈမူႇၵူႈၸုမ်းၼၼ်ႉ ၶဝ်ႈဢွၵ်ႇႁႃၵၼ်လႆႈ ဢမ်ႇပဵၼ်ၽူႈၶဵၼ်ၵၼ်။ သမ်ႉဝႃႈဢမ်ႇပႆႇလႆႈပဵၼ်ၸုမ်းလဵဝ်ၵၼ်သေတႃႉၵေႃႈ ပေႃးဝႃႈ ဢုပ်ႇဢူဝ်းၵၼ်လႆႈ တေၵႂႃႇတၢင်းလႂ် တေပႆတၢင်းလႂ် တေႁဵတ်းသၢင်ႈဢီႈသင် ၶဝ်ႈဢွၵ်ႇၵၼ်လႆႈငၢႆႈငၢႆႈလီလီၼၼ်ႉ ဢၼ်ၼၼ်ႉပဵၼ်ၵၢၼ်တႃႇတင်းမိူင်းဢႃႈ။ ပေႃးဝႃႈတိုၵ်ႉဝႃႈၵဝ်ပဵၼ်ၼၼ် မႂ်းပဵၼ်ၼႆ ပေႃးဝႃႈ သိုၵ်းၵဝ်သိုၵ်းမႂ်း တိုၵ်ႉၶႂ်ႈမၢင်ႁူဝ်ၵၼ် ၵမ်းလီၵၼ်ၼႆ ၵမ်းပတ်ႉႁူဝ်ၵၼ်ၼႆတႄႉ မၼ်းပႆႇၸႂ်ႈတႃႇ ယိူင်းဢၢၼ်းတႃႇတင်းဝၢၼ်ႈတင်းမိူင်းဢႃႈၼေႃႈ။ ယိူင်းဢၢၼ်းတႃႇတွၼ်ႈၵဝ်တွၼ်ႈမႂ်း တွၼ်ႈတႃႇတေၶုတ်း ဢဝ်ၼႂ်းၼမ်ႉမႃး ဢဝ်ၶုတ်းဢဝ်ၼႂ်းလိၼ်ၼႃႇ ၶုတ်းဢဝ် တႅပ်းတူဝ်မႆႉတူဝ်တွၵ်ႇၶႃႈၼႆႉ တေပဵၼ်ငဝ်းလၢႆးတိုဝ်ႉတၢင်းၸိူဝ်းၼႆႉၼၼ်ႉၶႃႈၼေႃႈ။ လႄႈ ၸင်ႇလႆႈဝႃႈ ပေႃးၶႂ်ႈမႅၼ်ႈၵၼ် ပဵၼ်ၸိူင်ႉၼႆ မၼ်းၶႂ်ႈမိူၼ်ၼင်ႇၵူၼ်းႁိူၼ်းၶႃႈၼေႃႈ။ ၶႅင်ႈလႆႈဝႃႈၼၼ် မိူၼ်ၼင်ႇၵူၼ်းႁိူၼ်းၵႂႃႇ ႁဵတ်းသင်ၶႃႈ ၵႂႃႇႁဵတ်းသူၼ်ၶႃႈ။ ၼႂ်းတီႈႁႆႈၵဝ် ယင်းမႆႈဢဝ်ၶဝ်ႈမႃးၼႆႉ ၼႂ်းတီႈ ဝၼ်းၼၼ်ႉ လဵၼ်ႈၼႆႉၵၼ်ၼႆႉ ယင်းမႆႈၶဝ်ႈမႃးၼႆႉ ၼႆႉၼႆႉ မၼ်းၶႂ်ႈပဵၼ်လၢႆးၼၼ်ႉဢေႃႈၶႃႈၼေႃႈ။ ၸဝ်ႈႁႆႈၸဝ်ႈၼႃးၼႆႉၵေႃႈ ပေႃးဝႃႈ ၵေႃႉၼိုင်ႈသမ်ႉၸႂ်ၵူတ်ႉ ၵေႃႉၼိုင်ႈသမ်ႉဢဝ်ၶဝ်ႈၵႂႃႇတီႈၼႆႈ ၵေႃႉၼိုင်ႈသမ်ႉၸႂ်သိုဝ်ႈၸႂ်ယူဝ်း ပွႆႇမၼ်းတီႈၼႆႈၵေႃႈ မၼ်းတေဢဝ်ၵႂႃႇတီႈၼႆႈၶႃႈၼေႃႈ။ ၵေႃႈပဵၼ်ၸိူင်ႉၼၼ်မႃးၼႆႉ ဢမ်ႇၶႂ်ႈမႅၼ်ႈၵၼ်ၼေႃႈၶႃႈ။ ပေႃးမႃးတၵ်ႉၵၼ် ပေႃးမႃးဝၢင်းၵၼ်ၵေႃႈ ဢမ်ႇၶႂ်ႈမႅၼ်ႈၵၼ်၊ ပေႃးဢမ်ႇမႅၼ်ႈၵၼ်မႃးၵေႃႈ လႅၼ်ႁႆႈလႅၼ်ၼႃးၸပ်းၵၼ်ၵေႃႈ ဢမ်ႇၶႂ်ႈတူၺ်းၼႃႈၵၼ်ၼေႃႈ။ ပဵၼ်ၸိူင်ႉၼႆမႃးၶႃႈၼေႃႈ။ ၶဝ်လႆႈၵိၼ်လိူင်ႇၼႆၵေႃႈ ႁဝ်းဢမ်ႇၶွႆႈၶဝ်၊ ႁဝ်းဢုပ်ႇၼႆၵေႃႈ ႁဝ်းဢမ်ႇယၢမ်ႈၵိၼ်ၶဝ် ဢဝ်မၼ်းၵေႃႈပဵၼ်ၼၼ်မႃး ၵေႃႈၸင်းၵၼ်ၼေႃႈၶႃႈၼေႃႈ။ ၵၢၼ်သိုၵ်းၵၢၼ်မိူင်းၼႆႉၵေႃႈ ၶႂ်ႈလၢႆးၼႆၶႃႈ။ ပေႃးဝႃႈၶႅၼ်ၼႃႈတီႈၵၼ် ပေႃးဝႃႈၶႅၼ်လွင်ႈၵဵပ်းၶွၼ်ႇ ၶႅၼ်ၵဵပ်းၵူၼ်း ၶႅၼ်လွင်ႈဢၼ်ၼႆႉၼႃႇမႃးၼႆၵေႃႈ ပေႃးၸင်းၵၼ်မႃးၼႆၵေႃႈ သမ်ႉဝႃႈယူႇၶိမ်းၵၼ်ၼႆၵေႃႈ ၶႅၼ်းၼႃႇၵၼ်ၼေႃႈ။ ယူႇယူႇၵေႃႈ တေၶႂ်ႈယိပ်းၵွင်ႈၼႆၵေႃႈ တေၶႂ်ႈဢဝ်မၢၵ်ႇၵွင်ႈႁႆႇၵၼ်ၶိုၼ်းၼေႃႈ။ တေပဵၼ်ၸိူင်ႉၼႆၵၼ်ၼေႃႈ။ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း မိူင်းႁဝ်းၵေႃႈ မိူၼ်ၼင်ႇၸဝ်ႈႁႆႈၸဝ်ႈၼႃး ႁဵတ်းႁိမ်းၵၼ်ႁဵတ်းလႄႈ